ႁႄႇလူဝ်ႇ မႂ်ႇသုင်ၶႃႈ။ တႄႉၵေႃႈ မႃးလဵၼ်ႈ ဢႅတ်ႉသ်ဢႅၼ်ႇ လိၵ်ႈၵၼ်တေႃႇထႅင်ႈ မၢႆ 52 ၶႃႈၼေႃႈ။ ၸွင်ႇတႄႉၵေႃႈ ႁၼ်မႃးတၢင်းလင်ၶႃႈၼႆႉ ၶႃႈတိုၵ်ႉဢပ်ႉၶလိပ်ႉၶႃႈ၊ ၶႃႈတိုၵ်ႉဢပ်ႉၶလိပ်ႉၶႃႈ လူင်းယူႇထုပ်ႉ မႃးၵဝ်ႇၶႃႈ၊ ၶႃႈတၵ်းပၼ်ႁူဝ် ၼွၼ်းမွပ်ႇၼႆႁႅင်း။ ၶႃႈပိၵ်ႉၶလိပ်ႉဝႆႉတီႈၼႆႈလႆႈၶႃႈ၊ ပဵၼ်မၢႆ 51 ၼႃႇ။ မႃမၼ်းယူႇတၢင်းၼႆႈဢႃႈ၊ မၼ်း ၶႃႈယူႇဝႆႉၶႃႈ လီလီ မၼ်းလႅၼ်ႈၵႂႃႇၶူပ်းၶႃႈဢႃႈ။ ဢဝ်လၢပ်ႇတၵ်းပၼ်ႁူဝ်ၼၼ်ႉၼႆႉ ဢဝ်။ မီးလႂ် ဢဝ်ၶႂ်ႈၺႃးထႅင်ႈ ဢဝ်ၶႂ်ႈၵိၼ်လၢပ်ႇၼမ်ႉၵၢမ်ႇၼမ်ႉၶႅင်ထႅင်ႈ ဢဝ်ၶႂ်ႈၺႃးၵိၼ်လၢပ်ႇယႂ်ႇၶေးထႅင်ႈမႃးၼႆႉ မႂ်းၼႆႉ ဢမ်ႇလႆႈႁႃႉ ႁႃႉ ဢိူဝ်ႈ မီးတူဝ် မီးထႅင်ႈတူဝ် ၶႂ်ႈၺႃးၵိၼ် ၶႂ်ႈၵိၼ်ယႂ်ႇၶေးၵတ်းဝၢင်းဝႃႈ ယႂ်ႇၶေးယင်းပႄႉလႅမ်ႈယႂ်ႇဝၢင်းဝႃႈ ဢႅပ်ႇဝၢၼ်ၼႃႇၼႆဝႃႈ။ ပႆႇလႆႈၵႂႃႇမၢင်ပွတ်း ငူးယၵ်ႉၼႆႉၼႃႇ၊ ပွတ်းၶွင်ရႃႇၸႃႇ ၶရိႁၢတ်ႈၽူႈၶဝ်ၽိူင်းၼႆႉ ပႆႇလႆႈၵႂႃႇမၢင် ဢူဝ်ႈႁူဝ်ႈ ဢႅပ်ႇတၢႆဢဝ်လၢႆ ပႄႉသုင်ဝႃႈ။ ပေႃးၽႂ်ႁဵတ်းၽႃႇရၵိတ်ႉၼွင်ႉလၢႆးယႃႈၵေႃႈ လႆႈမႃးၼၼ်ႉၼႃႇ တေၵႂႃႇၶဝ်ႈလွႆ ၶရိႁၢတ်ႈၽူႈၶဝ်ၽိူင်းဢၼ်ၼၼ်ႉယဝ်ႉ လႆႈမႃးၼႆၵေႃႈ ၶၢမ်ႈၶူဝ်ပုၼ်ႉၼႃႇ မၢင်ၵထိင်း ၵႂၢႆးပႃႇ ဝူဝ်းပႃႇ ဝူဝ်းႁိၼ် တၢင်းၼိူဝ်ပုၼ်ႉ ဢၢႆႈဝႅၼ်ၵႂႃႇ တီႈၶၼ်ၼႆႉဝႆႉ ၶလိပ်ႉၵဝ်ႇ ပူၼ်ႉမႃးၶႃႈၼၼ်ႉ။ ဢူၺ်း ၶီႈၵၢၵ်ႇၵမ်ၶေႃးၼႃႇ လၢတ်ႈၵႂၢမ်းၵေႃႈ ၶၢၵ်ႇတုၺ်း ပၢတ်ႇ ၶၢမ်ႇတႄႉၶႃႈၼႃႇ ၶႃႈလၢတ်ႈလဵၼ်ႈၼႆႉ။ ဢလူဝ်း တၢႆသၢမ်တူဝ် ပဵၼ်ႁိုဝ်လႃႇ ႁႅင်းၵေႃႈ ၼႆႉၵေႃႈ ပဵၼ် တူၺ်းတၢင်းတႂ်ႈၼႆႉ လူဝ်ႇပဵၼ်တီႈလႂ်ၵေႃႈ ဢူဝ်ႇၶေႇ မီးၽွၼ်းပၼ်ပိုတ်ႇ ပၼ်ၼင်ႈလိုဝ်ႈ ဢဝ်ၼမ်ႉတဝ်ႈလိူတ်ႈ ၼမ်ႉတဝ်ႈယႃႈ။ ၼင်ႇ ၶဝ်တီႈမိူဝ်ႈၵႆႈလႆႈၵိူတ်ႇၶိုၼ်းၼႃႇ ၵိူတ်ႇၵေႃႈၵႆႈယဝ်ႉ သိုၵ်းႁၢၼ်ဢွၼ်ႇၼႆႉ မၢင်တၢႆမႂ်ႇၵေႃႈလႄႈ ပဵၼ်ႁူဝ်သိုၵ်းႁူဝ်ႁၢၼ်ဢွၼ်ႇၵူၺ်း ၸႂ်ႈသလႃႇ မၼ်းၸႂ်ႈၸွမ်သိုၵ်း။ ႁိၼ်ရႄႈသီၶၢဝ် လႄႇဝႄႇ 6 ၼၼ်ႉပဵၼ်ၶူၼ်ၶႃႈ ၶၢမ်ႈၶႃႈ ပိၵ်ႉၶလိပ်ႉၶႃႈ ဝႃႈၼၼ်ၼႃႇ ၼၼ်ႉၼႃႇ ဢၼ်မီး ဢီႇသတီႇလဵၵ်ႉၼမ်ၼမ်ၼၼ်ႉ ဢီႇၵူၼ်းယိင်းလဵၵ်ႉလူင်ၼမ်ၼမ်ၼၼ်ႉ ၼၼ်ႉလူး ပၼ်ႇၼင်တႆးလူး ပုၼ်ႉ သွင်သၢမ်တူဝ် မၢင်သိုၵ်းႁၢၼ်ၼႃႇ။ တၢင်းပုၼ်ႉပဵၼ်ၼၶွၼ်းလူင်လဵၼ်းတဵဝ်းၼၼ်ႉၼႃႇ ဢမ်ႇပႆႇလႆႈၵႂႃႇတၢင်းပုၼ်ႉ မႃးတၢင်းၼႆႉၵွၼ်ႇ။ ၼၼ်ႉလူး ၼမ်တႄႉၵႃႈၶႃႈဝႃႈ ၶႃႈၸႂ်ဝၼ်းလဵၼ်ႈၼွင်ႉၼၼ်ႉ သွင်တူဝ်ၵေႃႈ ၼၼ်ႉတၢင်းသွင်တူဝ် ၼႆႉတၢင်းသၢမ်တူဝ်လႄႈ မၢင်ၶလိပ်ႉၵဝ်ႇၶႃႈ မႃးမၢင်ဢဝ်ၼၼ်ႉ ဢဝ်လၢပ်ႇယႂ်ႇမၢင်ဢဝ်ငၢႆႈ ဝႃႈဢဝ်လၢပ်ႇလဵၵ်ႉမၢင်ၼႆ ဢူဝ်ႈႁူဝ်ႈ တေႃႇတေႃႇဢႃႈ။ ပေႃးလၢပ်ႇယႂ်ႇမၢၵ်ႈတႄႉ ၵမ်းသွင်ၵမ်းၵေႃႈ ဢယွင်ႇဢဝ် သွင်သၢမ်ၵမ်း ၼမ်ၼႃႇၵေႃႈ သၢမ်သီႇၵမ်း။ ၵေႃႈ ႁဵတ်းမႃးလီလီ ႁၢင်ႈဢဝ်လၢပ်ႇ ဢပ်းမႃးလီလီၵေႃႈ ၵမ်းသွင်ၵမ်းၵေႃႈ တၢႆယဝ်ႉၼႃႇ။ ပၢပ်ႇ သၢမ်တူဝ်ထႅင်ႈ။ ႁႂ်ႈၵေႃႉတၢႆၸမ်ၸမ်ၵေႃႈ ဢမ်ႇႁူႉတူဝ် လႅပ်ႈလိူဝ်။ ယၢမ်းမႃးၺႃးႁူဝ်ပီႈႁႆႈ ပီႈႁူဝ်မၢၵ်ႇပၵ်း။ ဢဝ် မႃးၼႆႉၵဝ်းၼႃႇ မႃးတိုၵ်ႉၵႅမ်ငွႆးယူႇ။ ဢူဝ်ႈ မၼ်းယူႇၼိူဝ်ၼၼ်ႉလႄႈဝႃႈ။ မီးၶူၼ်လၢႆၶိုၼ်ႈၵႂႃႇငၢႆႈဝႃႈ။ ၸိူင်ႉမၢင်ၶေႃးလၢႆးၼႆႉ လူဝ်ႇမီးတႄႉ။ မီးၶွင်ဢဝ်ယဝ်ႉၼႃႇ ယွၼ်းၶိုၼ်ႈၼႃႇ ၵေႃႈၵမ်းလူး။ မၼ်းမီးပဵၼ်သွင်ဢၼ် ၵူၼ်းလၢႆး ၶႃႈပႆႇၶိုၼ်ႈမႃးဝၢင်းၵၼ်ၼၼ်ႉၼႄႇ။ ၶႃႈလဵၼ်ႈလႅၼ်ႈၵႂႃႇဝႆးဝႆးလူးဝႃႈၼႃႇ ဢမ်ႇလႆႈလဵၼ်ႈလဢဵတ်ႇၼႆၼႆလူး။ ၺၢပ်ႈၺွႆႉ။ ဢူဝ်ႇၶေႇ မီးၶွင်တႄႉ။ ထၼူလွၵ်ႉ လႆႈပိုၼ်ၵၢင်ႇမႂ်ႇမႃး ၸႂ်ႉလႆႈမူတ်းၵွၼ်ႇၼႃႇ ၵေႃႈဢၼ်လႂ်ႁႅင်း ဢၼ်လႂ်ဢမ်ႇႁႅင်းႁူႉ ၶႃႈဢမ်ႇလႆႈဢပ်း ၶႄႇဝႄႇဢွၵ်ႇမႃး။ ႁိူၺ်း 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 တူၵ်းၸႂ်မူတ်း မႃးဢိူၺ်း။ လူင်းၸွမ်းၶူဝ်လႆလီၵႂႃႇ ၵႂႃႇတၢႆ သုင် သုင်ဢူဝ်ႈ။ ႁဵတ်းၼမ်ၼႃႇ ၼႆႉလႆႈၶႄႇတေဢမ်ႇတၢႆၵွၼ်ႇၼႃႇ။ တေပေႉၵႂၢႆးထၼူး တေပေႉလိူတ်ႈတၢၼ်ႇၼႆႉ ၵႂၢႆးထၼူးႁၢဝ်ၵႄႈ။ ၵမ်းတေမႃးၺႃး ဢၢႆႈဢွင်ႇသၢႆးၵေႃႉတိုဝ်ႉၼၼ်ႉ ယူႇၼိူဝ်ၽႃ ၵမ်းတေဝႅၼ်လူင်းမႃးၼၼ်ႉ ဢႃႇ ဝႃႈလႄႈ ငၢႆႈ မၼ်းႁၢင်ႈထၢတ်ႈသၵ်ႉသိတ်ႉ မႃးလႄႈ ထၢတ်ႈသၵ်ႉသိတ်ႉ ထၢတ်ႈၼမ်ႉၶႅင် ၶဝ်လႆႈပေႉဢႃႈ။ ဢူၺ်း ဢူဝ်ႇၶေႇ ၶႃႈ ငႃးလႆႈၵွႆဝၼ်းၼႃႇၼေႃႈ ဢဝ်လိူဝ် ႁႅင်းယႃႉ ပၼ်ႇ ပုပ်ႉပပ်ႉ ပုပ်ႉပပ်ႉ ဢၼ်ၼႆႉၵွႆး ဢႃႈ တီႈၼႆႈၶႃႈ မႃးမၢင်ပွတ်း တူၼ်ႈမႆႉႁၵ်း တူၼ်ႈမႆႉၼဝ်ႈ ၶိတ်းၵဝ်ႇမိူၼ်ၵၼ်။ ဢဝ်ၵေႃႈ လႅၼ်ႈလူင်းၵႂႃႇတီႈတၢင်းၶၢတ်ႇၼႃႇ။ ၶိုၼ်ႈၵႂႃႇၸွမ်းၶေႃႈလႆၼႃႇ မီးပွၵ်ႈၵႃႉယူႇတၢင်းၼိူဝ်ၼၼ်ႉၼႃႇ။ လၢပ်ႇၶူင်း ၸူၼ်ပူၼ်ႉသူပ်း ၸူၼ်ပူၼ်ႉၵူၼ်းတၢႆ။ ၸူၼ်ပူၼ်ႉ ၸူၼ်ၵူၼ်းတၢႆၼႆၶႃႈ။ ၶူဝ်လႆယၢဝ်းတႄႉၼႃႇ။ ဢူဝ်ႈႁူဝ်း ၶိုၼ်ႈၵႂႃႇထႅင်ႈၵွၼ်ႇယဝ်ႉၼႆႉ ပႆႇႁၼ်ပွၵ်ႈၵႃႈ။ တၢင်းၼႃႈၼႆႉယဝ်ႉ ၶူဝ်လႆၵေႃႈၼမ်တႄႉၼႃႇ။ เอ้า ยิงแบบนี้ก็สวยสิครับ โอ้โห นำเลย สามตัว สามตัวรุมยื้อไอ้นั่นกำเลย มันเป็นปัญหาสำหรับข้า เรื่องแค่นี้กระจอกมาก กระจอกมากว่ะ ငၢႆႈ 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 ဢူင်းၸၢႆးလွႆႉၵိင်ႇၶႃႈတၢႆဢဝ်မႃးၵႃႈ။ မၼ်းႁႅင်းတႄႉၼႃႇလူးဝႃႈ ၶႃႈယုမ်ႇၼႆႉ မၼ်းႁႅင်းၼၼ်ႉမႃး။ မီးလၢႆၸၼ်ႉၼႃႇၶႃႈ ၶိုၼ်းလူင်းမႃး ၶိုၼ်းဢဝ်ၶွင် မႃးၵဵပ်းၶွင်။ ဢူဝ်းႁူဝ်း လိုၵ်ႉမီးၶူဝ်လၢႆထႅင်ႈၼႃႇ လူးပွၵ်ႈၵႃႈ။ ဢေႃႈ ၶဝ်ႈမႃး ၶဝ်ႈမႃး ၶဝ်ႈမႃးသိုဝ်ႉ ႁူမ်ၸူမ်းႁပ်ႉတွၼ်ႈႁူၵ်းၵေႃႉယူႇၶႃႈ ဝၢင်းဝႃႈ။ Welcome, valued customer. Please, I'm hungry. ဢူဝ်းႁူဝ်း ၵႃႈၸေႃးလၢပ်ႇႁိၼ်ၶၢႆ ၵႃႈလိူဝ် 5,000 ငိုၼ်း ဢမ်ႇၵႃႈႁိုဝ် ၶွင်ၶႃႈၼမ်။ ၶၢႆၶူဝ်းၸွမ်း ၶႂ်ႈသိုဝ်ႉၵေႃႈသိုဝ်ႉ ဢမ်ႇၶႂ်ႈသိုဝ်ႉၵေႃႈဢမ်ႇသိုဝ်ႉ။ ႁႆႈၽူႈၽႃႇၽိူင်း ႁႆႈၽူႈၽႃႇၽိူင်းမတ်ႉၸိူၵ်ႈ သၢင်ႈဢၢႆႇထဵမ်ၼႃႇ။ ဢူဝ်ႇၶေႇ လူင်းၵႂႃႇမၢင်ဢၢႆႈၼႃႈႁွႆၵမ်း။ ထိုင် ၼႆႉလူး ဢူဝ်းႁူဝ်း ၼႆႉလႆႈထိုင်ယဝ်ႉၵေႃႈ ၼမ်ႁႅင်းၼႆႉ။ ဢူဝ်း မၼ်းတေၶိုၼ်ႈၶူဝ်လႆမႃးၼၼ်ႉတႄႉ ၶိုၼ်ႈၶူဝ်လႆပီႈ ၵေႃႈလႆႈလူင်းဢႃႇ မၢင်မႃးလႄႈ တေဢၢၼ်းလူင်းမႃးၵဵပ်းၶွင် လုၵ်ႈထၼူးယႂ်ႇ လုၵ်ႈပိုၼ်းၵၢင်ႇယႂ်ႇ တၢင်းၼႆႉၵေႃႈမီး ၵေႃႈလူင်းၵႂႃႇထႅင်ႈလႆႈထႅင်ႈ။ ဢူဝ်ႇၶေႇ လူင်းၵႂႃႇလႆႈၵေႃႈလူင်းၵႂႃႇ ၵမ်းဢၢႆႈၼၼ်ႉတေလူင်းမႃးၼၼ်ႉ ဢၢႆႈမိူဝ်ႈၵႆႈၼၼ်ႉ ဢဝ်မႃးဢဝ်လူးၼၼ်ႉ ပဵၼ်ႁိုဝ် ပဵၼ်ႁိုဝ် ပဵၼ်ၸိူင်ႉႁိုဝ် ၶႂ်ႈၶၢဝ်ႇဝႃႈၶႅၼ်ႇၼမ်ယဝ်ႉႁႃႉ။ တေမီးထၢမ်ႈထႅင်ႈထၢမ်ႈၼႃႇ တၢင်းၼၼ်ႉ ၼၼ်ႉၼႃႇ မၼ်းတေၸၼ်ႉၼႆႉၼႃႇ ပဵၼ်ၸၼ်ႉလိူင်ယူႇ။ ထၢမ်ႈတေမီးၶွင်ယၢင်ႇၵေႃႈ ဢမ်ႇႁူႉ ၶႃႈလိုမ်းဢေႃႈ။ ၶႃႈမႃးၶဝ်ႈပွၵ်ႈလဵဝ် တွင်းဝၢင်းမီးထၢမ်ႈၼႆဝႆႉ ႁႂ်ႈလႆႈလႆႈယၢင်ႇလႄႈ ဢမ်ႇႁူႉ ဢမ်ႇတွင်း။ ဢဝ် မၼ်းတင်းၶိုၼ်းဢဝ်လႃႇ ဝႃႈလုၵ်ႈဢႃႇ ၶိုၼ်းတင်းမိူဝ်ႈၶႆႈငႆႈယဝ်ႉ မၼ်းတင်းၶိုၼ်းဢဝ်။ ပိၼ်ႇၶႃႈမႃးမၢင်ဢွင်ႇသၢႆးလွႆၵိင်ႇ မိူဝ်ႈၵႆႈၼၼ်ႉၼေႃႈ ၸၼ်ႉတႆး။ ဢူဝ်ႇၶေႇ ၵႂႃႇၶိုၼ်ႈတၢင်းၼၼ်ႉၼႃႇ တၢင်းၶႃႈၶိုၼ်ႈမိူဝ်ႈၵႆႈၼႆႉၼႆႉၼႃႇ ၼႆႉဝႃႈ လူင်းမႃးၵဵပ်းၶွင်ယၢင်ႇဢိတ်းလွတ်ႈဝႆႉ သုမ်ႇၶၢဝ်းယၢမ်း ၽႂ်ဢမ်ႇၶႂ်ႈၵဵပ်း ၽႂ်မႃးၽႂ်တူၺ်းဝႃႈ ဢမ်ႇႁၼ်ၶွင် မၼ်းပဵၼ်ၶွင်လီ ဢမ်ႇၵဵပ်းၵေႃႈလႆႈၼႃႇ။ ဢဝ် ၶိုၼ်ႈမႃးတၢင်းၼၼ်ႉလႆႈလူးၼၼ်ႉ ၶိုၼ်ႈၵႂႃႇပုၼ်ႉ။ ၶႃႈ ၶိုၼ်ႈလႆႈလူး မီးယၢင်ႇဢႃႈဝႃႈ။ ၶီႇမႃႉၶိုၼ်ႈမႃးတီႈၼၼ်ႈလႆႈ မိူဝ်ႈၵႆႈၼၼ်ႉၼေႃႈ။ ၼၼ်ႉ တီႈလႂ်မၼ်းမီးၶူဝ်လႆ ၶႃႈမႃးၼႃႇ။ ပေႃးဝႃႈၶိုၼ်ႈၶူဝ်လႆၼၼ်ႉ ၵေႃႈယၢဝ်းၶိုၼ်ႈဢႃႈ ပုၼ်ႉၵႂႃႇသုင်သုတ်းပုၼ်ႉၼၼ်ႉၼႃႇ။ မႃးၸၼ်ႉၼႆႉဢႃႈ။ ဢိူဝ်ႈ ႁႅင်းလိူဝ် ၽႆးမိူင်းငရၢႆးဢႃႈ။ မၼ်းၵေႃႈႁႃမႃးၸႂ်ႉတူၺ်းယူႇဝႃႈ ၽႆးမင်းၵွၼ်းလိၼ်လႃးဝႃး။ ဢူဝ်ႇၶေႇ ၸၼ်ႉတႂ်ႈၶႃႈၵႂႃႇမႃးမိူဝ်ႈၵႆႈ။ ႁၼ်မီးႁၢင်ႈဢဝ်မႃးၶႃႈၶဝ်ၸိူဝ်းၼၼ်ႉၵူၺ်းၼႃႇ၊ မႃးသုမ်းၼမ်ႉတဝ်ႈလိူတ်ႈၶဝ်ၸိူဝ်းၼၼ်ႉၵူၺ်းၼႃႇ။ ပႃႈဢိူၺ်း။ ဢူဝ်ႈ မီးၼၵ်းတႃႉၼၵ်းတွႆႇ တေႃႇမႅင်ႇၵႂႃႇမူ။ ၼၵ်းတႃႉၼၵ်းတွႆႇဢိူၺ်း။ ဢူဝ်ႈ သၢႆၽိူင်းၶၢင်ႈၼေႃႈ။ ၽႂ်မီးလူဝ်ႇၵၼ်ႁႄႉဝႆႉတႄႉ တၢႆၵမ်းလဵဝ်။ မၼ်းမီးလူဝ်ႇႁႄႉဝႆႉတႄႉ ၵၼ်ၸႂ်ၵမ်းလဵဝ်ၼႃႇ။ ၺႃးသွင်ၵမ်း ၵႆတၢႆဢႃႈ။ သၢႆၾႆးမႃးလူးၼႄႇ ၶဝ်ၸႂ်ႉၼႄႇ လဵၼ်ႈၼႄႇ။ ဢေႃႈ လႆႈတႃ လူင်းတႃၶွင် လူင်းတႃယီႇရၢပ်ႉ ၸႂ်ႈႁႃႉဝႃႈ ယီႇရၢပ်ႉဢီႈသင်ဢႃႈ ပိူၼ်ႈႁွင်ႉဢီႈသင်ဢႃႈ ၵလႃးဢူၵ်းၼႆႉၼႃႇ။ ဢူဝ်ႇၶေႇ ၶိုၼ်ႈမႃးတၢင်းလႂ်ၶႃႈ လႃႈဝႃႈ ဢဝ်ၼႅတ်ႈတူၺ်းလူး ႁူဝ်သုင်ထူၼ်ႈ ပွတ်းပုၼ်ႉၶႃႈ ပႆႇလႆႈၵႂႃႇမၢင်ၼႃႇ။ ၼႆႉပဵၼ်လၢပ်ႈယၢင်ႇၼႃႇ သိုၵ်းပုၵ်ႉၶိုၼ်ႈလိူဝ်ႁၢတ်ႇ ၽူႈၽႃႇၽိူင်း ၽူၵ်ႉသူမ်မူမ်း တိတ်းလူၵ်ႈ လူပ်ႉလူႇ သိုၵ်းၼၵ်း လႆႈၵဵတ်ႇယုတ်ႉ လႆႈၸုတ်ႇသိၼ်ႉသုတ်း လႆႈၵဵတ်ႇယုတ်ႉ လႆႈၸုတ်ႇသိၼ်ႉသုတ်း မီးဝၼ်းသုတ်း လႆႈၸုတ်ႇသိၼ်ႉသုတ်း ၵေႃႈမီးဝၼ်းသုတ်း လႄႈၵေႃႈ လႆႈၵဵတ်ႇယုတ်ႉၼၼ်ႉ လႆႈလႆႈဝႃႈႁိုဝ်ဝႃႈ ဢမ်ႇႁူႉၼႃႇ။ ၽႂ်ႁူႉၽွင်ႈ လႆႈပိၼ်ႇဝႃႈႁိုဝ် လႆႈၵဵတ်ႇယုတ်ႉၼႃႇ။ ႁႂ်ႈလူႉဢၼ်လူမ်းဢၼ်ၶႃႈဝႃႈ ဝႅၼ်ၶိုၼ်ႈၼႃႇ မၢင်ၵႂၢႆးထၼူလူင် ဢဝ် ၶႃႈဝႃႈမီးထမ်ႈမၼ်းမီးဢၼ်ၼႆႉဝႃႈ ၶႃႈဝႃႈမီးထမ်ႈ ဢေႃႈ ထမ်ႈၼႆႉၼႃႇ ပေႃးဢမ်ႇမီးဢဝ်ၵေႃႈ ဢမ်ႇမီးၵေႃႈ ၶေႃဢၽႆးလူၺ်ႈ သူင်သႆတွင်းၽိတ်း မီးတႄႉ မီးၵႂၢႆး မီးၵႂၢႆးလူင်ဝႆႉဢႃႈ။ ဢူဝ်ႇၶေႇ တဵမ်ၼိူဝ်ႉတဵမ်တူဝ်ဝႆႉၵႂႃႇမၢင်လီလီလႃႈ မၼ်းႁၢဝ်ႈၼႃႇၼႃႇ မၼ်းၶႅၼ်းတႄႉၵႃႈ တၢမ်ႇဝႃႈလဵၼ်ႈ သႂ်ႇၵေႃႇယၢင်ႇၶႅင်ၶႅင်ဝႆႉၵေႃႈလႆႈ ႁႂ်ႈယႃႇမၢင်ႁႅင်း ၵူတ်းတူဝ်ႁဝ်းသႂ်ႇလႆႈ ဢူဝ်ႈ ၼၵ်း ဢူဝ်ႇၶေႇ ၼၵ်း သႂ်ႇထႅင်ႈ သႂ်ႇလႆႈထႅင်ႈ ၵေႃႈၽိမ်းလွမ် ဢူဝ်ႈႁူဝ်ႈ ၵေႃႈဢၢႆႈလွမ်လူးၼႃႇ လိူမ်ႈၼၵ်းမႃးႁေ လိူမ်ႈၼၵ်းမႃးဢေႃႈ။ ဢူဝ်ႇၶေႇ ဢဝ်သႂ်ႇၵႃႈၼႆႉၵေႃႈလႆႈ ဢေႃႈ သႂ်ႇထႅင်ႈၼၵ်းၵေႃႈ ႁႄႉလႆႈဢိတ်းဢွတ်းဢွတ်းယူႇ တေႃႇသူင်ၶမ်း ပသူမ်ၼမ်ႉမႃး မႃးလိတ်ႉၵမ်း ပိၼ်ႇပႅတ်ႈ ဢဝ်ၵႂႃႇ ဢဝ်တၢင်ႇဢၼ်ၼေႃႈ ဢဝ်လီႁႂ်ႈၵဝ်ႇ ဢဝ်လီသေ ဢဝ်တွၼ်းသေၵဝ်ႇ တေဢဝ်ယၢင်ႇၵႂႃႇမၢင်လီဝႆႉၼၼ်ႉဝႃႈ ၶႅၼ်းတိၵ်းဢႃႈ။ ပေႃးၼၼ် ၶႃႈမႃးမၢင်ၶႅၼ်းၼႃႇ မိူဝ်ႈ မိူဝ်ႈလဵဝ်လႄႈ လၢပ်ႈၶႃႈယႂ်ႇၼႃႇ ဢဝ်ၶႅမ်ႉၶႅၼ်းၼႆႉ မၢၵ်ႇႁိၼ်ၼႆႉ တေဢဝ်ယၢင်ႇၵႂႃႇမၢင်ဢဝ်ဝႃႈ။ ၼွင်ၼမ်ႉၶႅင်ဢႃႈ မႃး ဢမ်ႇၶႂ်ႈၶဝ်ႈယူႇ။ ဢိူဝ်ႈ လွင်းဢဝ်လၢပ်ႇၼမ်ႉၶႅင်ၼႆႉၵႂႃႇမၢင်ႉတူၺ်းၵွၼ်ႇၼေႃႈ။ ပေႃးဢမ်ႇပဵင်းၵေႃႈလႆႈ။ สร้างสิ่งเสมือนบัญญัติ บังเกิดความเสียหายศักดิ์สิทธิ์ မၼ်ႈၸႂ်ဢၼ်ႁဵတ်းတူဝ်ၼၼ်ႉ မၼ်းပဵၼ်ဢၼ်မၢင်ပိူၼ်ႈၵေႃႈလူး။ ปล่อยกระสุนลาวาที่ระเบิดพลัง โดยเป้าหมาย สักพัก မၼ်းပွင်ႇဝႃႈယူႇၼၼ်ႉၼႃႇ။ ဢဝ်ၸပ်းလႄႈ။ ဢူဝ်ႇၶေႇ မၼ်းယင်းတဵမ်တူဝ် ယင်းႁိုဝ်ထႅင်ႈဢႃႈ မၢင်ဢႃႈ။ မီးၶူဝ်လႆၶိုၼ်ႈၼႆဝႃႇ။ ၶူဝ်လႆၵေႃႈ ၶိုၼ်ႈၵႂႃႇတီႈၵဝ်ႇၼၼ်ႉ ၶႃႈဝႃႈၼၼ်လႄႈ။ မၼ်းႁွင်ႉတႄႉၵေႃႈ ၸွႆႈလႆႈဢေႃႈၼႃႇ။ ၶီႇမႃႉမၢင်ၵေႃႈလႆႈယူႇၶႃႈ ဢမ်ႇတွင်းၽိတ်းလႆႈ ၵေႃႈၽႂ်ၶႂ်ႈၶီႇမၢင်။ ၼၼ်ႉၶႃႈဝႃႈ ဢဝ်ပိုတ်ႇမႃးၵေႃႈ မႃးပိုတ်ႇႁွင်ႈတၢင်းဢဝ်။ ပႃႈဢိူၺ်း။ ဢူဝ်ႈ ပူၵ်းပၼ်ႁူဝ်မၼ်း ႁူဝ်ႁႅင်းဢဝ်ႁႄႉ။ ၼၼ်ႉၼႃႇ မၼ်းႁႅင်းၵႂႃႇဝႃႈ။ တႆးၶေႃႈၶႃႈ ၺႃးၵိၼ်လူႉလူႉ။ ပၢႆႈတီႈၵႂႃႇ မၼ်းၺႃးၼႃႇ။ ဢဝ် ၼႆႉဢမ်ႇၺႃးဝႃႈ ပၵ်းဢႃႈဝႃႈ မၢင်ၸၢမ်ႈဝၼ်းၼႆႉ ဢမ်ႇၺႃး ဢမ်ႇယႂ်ႇယဝ်ႉ။ ဢူဝ်းႁူဝ်း။ ၺႃး လိူမ်ႈၺႃး တဵမ်မႃး လိူတ်ႈ ဢူဝ်းႁူဝ်း မႃးတဵမ် လိူတ်ႈယွမ်းၶိုင်ႈဢဝ်မႃး။ ဢေႈ ပေႃးၶဝ်ႈလိုၵ်ႉလႆႈယူႇၼႃႇ လဵပ်ႈလွႆး လႆႈမၢင်ၶဝ်ႈပၢႆးၼႃႇ။ ဢူဝ်းႁူဝ်း တႆးၵေႃႉၶႃႈ မၢၵ်ႇတႅၼ်းၼေႃႈ ၸွမ်းယိုၼ်ႈလႄႈ လၢင်းငဝ်းမႃး ယၢမ်းၼမ်တၢၼ်ႇ လၢင်းတႄႉမၢင်ၼႃႇ။ ဢူဝ်ႇၶေႇ တႆးၵေႃႉၸတ်းၵၢၼ် ၸူဝ်ႈ ႁႃသွင်ၵေႃႉပီႈၼွင်ႉၶႅၼ်ႇလိူဝ် ဢေႃႈ လႆႈၶၢင်ႈၶဝ် ဢသုၼ် လူင်းတႃႇရႃႇ လႆႈၶႃငေႃးၼႆႉ ၶႃငေႃး မၼ်းပဵၼ်သဵင်ဢီႈသင်ၵေႃႈဢမ်ႇႁူႉ။ ဢူဝ်ႇၶေႇ မီးသဵတ်ႇသဵဝ်ႈႁႅင်ႇသႅင်တႃႇရႃႇယူႇ ၵဵပ်းပၼ် ၵဵပ်း ၶႃႈ ပေႃးမီးၼမ်ၼႃႇ ဢမ်ႇႁၼ်ဝႃႈ တေၵႂႃႇလႅၵ်ႈယၢင်ႇလႂ် တီႈလူႇဝိတ်ႉဝႃႈ တၢႆပႅတ်ႈလႃႈ လိူဝ်တၢင်းၼၼ်ႉၵေႃႈၶႃႈ ပႆႇလႆႈၵၼ်လႄႈၼႃႇ။ ၵမ်းၶႃႈ ပၼ်တူၺ်းလႃႈ ဢဝ်ၶဝ်ငေႃးမိူဝ်းၵမ်းလူး။ မႂ်းလူး ၸႂ်ႉလႆႈလူး ပဵၼ်သၢႆလၼ်ႇၼၵ်းမိူၼ်ၶႃႈ။ ၸႂ်ႈမိူၼ်ၵၼ် ၸႂ်ႈမိူၼ်ၵၼ်။ ၸႂ်ႉလၢပ်ႇယႂ်ႇၶွင်ႁဝ်းလီၵႂႃႇ ဢၢပ်ႈမႃးၼမ်ဢႃႈ။ ၶိုၼ်းမိူဝ်းၶိုၼ်းၼႆႉ ၶိုၼ်းလိူဝ်ႈႁၢတ်ႇၽူႈၽႃၽိူင်းဢႃႈ ယဝ်ႉၼႆ။ ပေႃးၽႂ်ဢမ်ႇလႆႈႁဵတ်း ပေႃးၽႂ်ဢမ်ႇလႆႈႁဵတ်းၽႃႇရၵိတ်ႉၼွင်ႉလၢႆးယႃႈတႄႉ မၼ်းလႆႈမႃးၼႆ ပေႃးၽႂ်ၶႂ်ႈၵႂႃႇ ၶိုၼ်းလိူဝ်ႈႁၢတ်ႇၽူႈၽႃၽိူင်းဝႃႈ မႃးၼႆ။ ဢၢႆႈဝႅၼ်လူင်းဢၼ်ၼႆႉၼႆႉ ဝႅၼ်လူင်းဢၼ်တီႈမၢၵ်ႇႁိၼ်ဢွၼ်ႇၼၼ်ႉ။ ပေႃးၼၼ် ၶႃႈႁႃၼွင်ႉလၢႆးယႃႈဢမ်ႇႁၼ် ၶႃႈလႆႈမႃးၼႆဢေႃႈမေႃႈ။ ၶႃႈႁဵတ်းလူးၵႂႃႇၼႃႇ ၶႃႈႁႃဢမ်ႇႁၼ်ၼႃႇ။ ဢၵျွင်းမၼ်းမႃးမီးတီႈၶႃႈ ဢွၼ်မႃးႁႃပေႃးၼၼ်။ ဢူဝ်ႇၶေႇ ၶဝ်ၸိူဝ်းၼၼ်ႉ ပွႆႇၶဝ် ၶႂ်ႈႁဵတ်းၵေႃႈႁဵတ်းဢႃႈ ၶဝ်ႈမႃးၼႆဢဝ်ဢႃႈ။ မႂ်ႇသုင်ၶႃႈ ဢၢႆႈၽႅတ်ႉ ဢၢႆႈပီႈၽႅတ်ႉ။ လႆႈလေႇဝႄႇမႃးၼမ်ၼႃႇယူႇ ဢပ်ႉလေႇဝႄႇဝႆႉဢိတ်းၼေႃႈ။ ဢူဝ်ႈ ၼမ်ယူႇ လႆႈဢပ်ႉလေႇဝႄႇၵမ်း 60,000 40,000 ၵမ်းၼႃႇ ဢပ်ႉၼမ်လႄႈ။ ၶဝ်မႄႈယိင်း ၶဝ်တီႈၶရိႁၢတ်ႇၽူႈၽႃၽိူင်းၼႆႉ မီးၽႃႇရၵိတ်ႉပၼ်ႁဝ်းႁဵတ်းဢၼ်ၼၼ်ႉၼႃႇ။ မၼ်းယူႇတီႈၸုတ်ႇမၢႆဢႃႈ။ ႁႂ်ႈႁဝ်းၵႂႃႇၶႃႈပိူၼ်ႈ ၸူဝ်ႈၵူၼ်းသီလႅင်ၼႃႇ။ ဢၼ်ၼႆႉယဝ်ႉ ชายผู้นั้นอยู่ที่ริม เก็บตำแหน่งโดยละเอียด ให้ดูจากตาสีแดงบนแผนที่ ဝႃႈ။ ႁႂ်ႈတူၺ်းသီလႅင်ၼိူဝ်ၽႅၼ်ႇတီႈ ယူႇရိမ်းၵဵပ်းၼႆႉ ဢၼ်ၼႆႉၼႆႉ ငၢၼ်းၸၢၵ်ႇၶုရၢတ်ႈ ၽူႈၽႃၽိူင်း ဢိတ်ႉဝၢၼ်ႇ လူင်းၼႂ်းႁႄႈၵႃႈၶၢင် ၵႃႈၶၢင်ၵေႃႈ မၼ်းမႃးလၢတ်ႈတေႃႇပႃႈထႃႇၼိတ်ႉၼႆႉ ၼၼ်ႉၼင်ႇဢၼ်ၼၼ်ႉ ႁဝ်းၵေႃႈတေမႃးပၼ်ႁဝ်းၵႂႃႇႁဵတ်းၵႃႈၶႃႈပိူၼ်ႈထႅင်ႈ ႁဵတ်းၼၼ်တိၵ်းတိၵ်း။ ၶႃႈတေဢွၼ်ၵၼ်မၼ်း ၶႃႈႁိုင်ၵေႃႈယဝ်ႉ။ ၼႆႉလူး ႁဝ်းလႆႈႁွင်ႉဢၼ်ၼႆႉ သီလႅင်ၼႆႉ ပပ်ႉတဵမ်ၼိူဝ်ႉတဵမ်တူဝ်ၵွၼ်ႇၵေႃႈလႆႈ ဢဝ်ၶႂ်ႈပပ်ႉႁႂ်ႈႁႅင်းႁႅင်းၵွၼ်ႇ။ ပပ်ႉၵမ်ႇပုၵ်ႉၶဝ် ဢဝ် ၸႂ်ႉဢၼ်ၼၼ်ႉလႆႈလႃႇဝႃႈ။ ႁဵပ်ႇလွႆႉ။ ၶူင်းႁႅင်ႇလုၼ်း ဢၢႆႈယႃႈႁွင်ႉၼူၵ်ႉငွႆႈ လႆႈၶူင်းႁႅင်ႇလုၼ်းမႃး။ ဢူဝ်ႇၶေႇ လႆႈသုတ်းၵေႃႇမႃးၸွမ်း ၵေႃႇမိုဝ်းၵဵတ်ႇဝႃႈၼႃႇ ဢၢႆႈၶႅမ်ႉဢိူဝ်ႈဝႃႈ မႃးၶၢၼ်ႉၼႄၵမ်း ဢၼ်လႂ်ဝႃႈ ၼႆႉယဝ်ႉ ၼႆႉယဝ်ႉ ၶိုၼ်ႈၼမ်ႁေဢၼ်ၼႆႉၵွၼ်ႇလႃႇဝႃႈ။ ၶၼၢတ်ႈၼႆႉၶိုၼ်ႈၼမ်ၵႂႃႇ ၶၼၢတ်ႈသႂ်ႇလႆႈၼၵ်း ၶွင်ဢၢႆႈလွမ် ဢၼ်ၼႆႉဢၼ်မိူဝ်ႈၵၼ်ၶႃႈၵႂႃႇၶၢင်ႈမႃး ဢူဝ်ႈႁူဝ်ႈ ၼႆႉၵေႃႈၼၵ်းမိူၼ်ၵၼ် မႃးဢိူၺ်း သႂ်ႇၶွင်သုၼၵ်ႉလၢၼ်ႉၼိူဝ်ႉၵေႃႈလႆႈၼႃႇ။ ၵႂႃႇလၢတ်ႈတေႃႇဢၢႆႈပႃႇထၢၼ်ႇၼိတ်ႉ လႆႈပၼ်ၽႃႇရၵိတ်ႉမႃးထႅင်ႈ လႆႈႁႂ်ႈၵႂႃႇၶႃႈထႅင်ႈတူဝ်မႃး လႆႈႁႂ်ႈၵႂႃႇၶႃႈထႅင်ႈတူဝ် ၵမ်းလႆႈမီးယူႇၼႂ်းဢၼ်ၼၼ်ႉၶႃႈ ဝပ်ႉလူင်းၼႆလႄႈ တမ်းလႆႈမီးသီလႅင်လၢတ်ႈၼႂ်းပႅၼ်ႇတီႈၵေႃႈ မွင်းမၵ်းမၼ်းၼႃႇ။ Did you read the letter left for you? That is the task the Volcano Manor desires you enact. You will be compensated once the deed is done. Good luck. If you are loath to hunt your own kin, so be it. But you must leave this house at once. This is a war against the Erdtree. We have no place for the meek, nor the luxury of keeping clean hands. ၺႃးလႃႇ ၺႃးလႃႇ။ ပေႃးဢမ်ႇၶႂ်ႈၶႃႈၵေႃႈ ဢွၵ်ႇပႆၸၢၵ်ႇၽူၽႃၽိူင်းၼႆႉဝႃႈ။ ႁဝ်းဢမ်ႇမီးတီႈယူႇပၼ်ၵူၼ်းၸႂ်လူလေးဝႃႈဝႃႈ။ မႃးလၢတ်ႈတေႃႇလုင်းၼႆႉယဝ်ႉၶႃႈ ဝႃႈလႄႈ မႃးလၢတ်ႈတေႃႇပႃႈၼၼ်ႉ ဢမ်ႇလႆႈမိူဝ်ႈၵၼ်။ So, you've blooded your sword in the hunt. Then I shall introduce myself once more. Bernahl, a recusant, just like you. ပိူၼ်ႈဢဝ် Recusants have particular battle arts, styled to our methods of slaughter. Why not add some to your repertoire? ႁဵၼ်းႁူႉတၵ်ႉသႃႇ မီးတၵ်ႉသႃႇမႂ်ႇပၼ်ႁဵၼ်းႁူႉ သႂ်ႇၶုၼ်းသူမ်ပတ်ႉ လႄႈ တၵ်ႉသႃႇတေႃႇသူႈ လူင်းပၢႆးၼႂ်းဢႃႇဝုတ်ႉလႆႈ ၵူၼ်းလွပ်ႈသင်ႁၢၼ် ၽလင်းၽိတ်းသူင် သၢႆလိူတ်ႈဢွၵ်ႇ သႂ်ႇၶုၼ်းဝႃႈ ၽိူင်းသၢႆၾႆး။ You've come to understand now, eh? To take power and make it his own, the recusant must hunt his own kind. To raise the flag of revolt against this sanctified pillaging, we recusants must become the most wretched of predators. All you can do is laugh. Well, until we meet again. ဢဝ်လႄႈ ၵေႃႈ မေႃၼႆႉမႂ်ႇၼႃႇ။ I always resented these hands, their pale complexion, a far cry from any warriors. The shame of House Hoslow, but that won't be the case for long. They'll be darkened by grit once I've set out on the path of champions. The tale of House Hoslow is told in blood, after all. คุยกันด้วยภาษาเลือด อย่างนั้นสินะ ครับ ၵေႃႈ ၵႂႃႇလၢတ်ႈတေႃႇမႃး မိူဝ်ႈလႂ် ပေႃးတေပႆ ၵမ်းပႆႇမၵ်းပၼ်ၶႃႈထႅင်ႈတူဝ်လႃႇ ဝႃႈၼႆ ၼႆႉ မၵ်းပၼ်ၶႃႈတီႈၼႆႈၼႃႇ ထႅင်ႈတူဝ်ၼႃႇ ယင်းဝႃႈ ၵမ်းၵၼ်ၼင်ႈႁႂ်ႈ ၵၼ်ၼင်ႈႁႂ်ႈမႃးလၢတ်ႈတေႃႇမႂ်ႇလူး မီးဢီႈသင်ၽိတ်းၽၢတ်ႇၼႄႉၼွၼ်း။ ပေႃးၵႂႃႇလၢတ်ႈတေႃႇဢမ်ႇလႆႈၵေႃႈ ၶႃႈတေၵႂႃႇႁဵတ်းၽႃႇရၵိတ်ႉယူႇလႃႇဝႃႈ ႁဵတ်းၽႃႇရၵိတ်ႉၶွင်ယူႇလႃႇတႅၼ်းၼေႃႈ။ You're still alive, I see. Well, until we meet again. ပႆႇလႆႈတႄႉ ဢၢၼ်ႇၸူတ်ႇမၢႆၵၼ်တူၺ်းၵွၼ်ႇ။ ၼႆႉဝႃႈ ပႆႇလႆႈဢၢၼ်ႇၸူတ်ႇမၢႆ ပႆႇၶိုၼ်းၼႃႇၼေႃႈ။ မၼ်းမီးၵၢၼ်ဢၢၼ်ႇၵၼ်လူးၼၼ်ႉ ယင်းဝႃႈ မၼ်းပႆႇလႆႈႁဵတ်းလႆႈၶႃႈယဝ်ႉၼႃႇ။ ပေႃးဢမ်ႇလႆႈႁဵတ်းလႆႈၵေႃႈ ၵႂႃႇႁဵတ်းၶႂဵတ်ႉၶွင်ယူႇလႃႇၵွၼ်ႇၵေႃႈလႆႈ။ ၵႂႃႇႁဵတ်းၶႂဵတ်ႉၶွင်ၼွင်ႉယၢင်ႇၼၼ်ႉၵေႃႈလႆႈၼၼ်ႉ။ ၵေႃႉၼႆႉ ၼွင်ႉယၢင်ႇၵေႃႈ ယူႇၼၼ်ႉ ၸုၵ်းယူႇၼႂ်းၼၼ်ႉ။ လိုမ်းၸိုဝ်ႈဢႃႉ မႄႈလီႇသႅၼ်ႇ လႄႈဝႃႈ မႄႈလီႇသႅၼ်ႇ ၵႂႃႇဢဝ်ၶႅၼ်မႃးပၼ်ၼႂ်းပရႃသၢတ်ႇတၢင်းတႂ်ႈၼၼ်ႉၼႃႇ၊ ပရႃသၢတ်ႇၽိတ်း ပရႃသၢတ်ႇဢီႈသင်ၵေႃႈ ဢမ်ႇႁူႉၼႃႇ။ ၵွၼ်ႇဢိုၼ်ႇၵေႃႈ တွင်ႈမတ်ႉတွၵ်ႇႁူဝ်ၸိူင်ႉၼႆၵွၼ်ႇ ပပ်ႉ သင်ႇသွၼ်ႁႂ်ႈမၼ်းႁူႉသႃႇဝႃႈ ၽႂ်ပဵၼ်ၽႂ်။ ဢူဝ်းႁူဝ်း လိုမ်းပႆဝႃႈ မၼ်းမီးဢၼ်ယိုဝ်းႁွၵ်ႇ ဢူဝ်းႁူဝ်း ဢၢႆႈ။ ၸၢင်ႈၼႃႇ ၸဝ်ႈၵႃႈ တၢင်းလင်မႃး တေလႆႈႁူႉၼႃႇ။ ၵိဝ်ႇ တဵမ်တိၼ်။ ၽၼ်းတိူဝ်ႉၵေႃႈ ၺႃးၽၼ်းၵူၼ်ႈၵူၺ်းပီႈ။ ၸုၵ်းၸိူၼ်း ၸႂ်ထိုင်ၽႂ်ဢႃႈ ၸႂ်ထိုင်ၵေႃႉႁၵ်ႉဢႃႈ။ ၵေႃႉႁၵ်ႉပီႈဢိူၺ်။ ပၢတ်ႇ ထႅင်ႈလိူတ်ႈဢၢႆႈဢိၼ်းလူး။ ဢၼ်ၼၼ်ႉပဵၼ်ၽႆးၼၼ်ႉ ယၢင်ႇမိူဝ်ႈလဵဝ်ၼၼ်ႉ ၶၢတ်ႇၸႂ်လႄႈၼႃႇ။ ဢေႃႈ ဢၼ်ႁၵ်ႉၽႆးၼႆႉ။ ယင်းဝႆႉၵေႃႈ ယင်းဝႆႉၵေႃႈ မၢင်တူဝ်လဵၵ်ႉၼႆႉ ပိူင်မႃးၼႃႈဝႆႉ။ မီးတိူၵ်ႈသူမ်ပၢတ်ႇ ယင်းပၼ်ၵဵပ်းဢႃႈ။ ဢီႈယႃႈ။ မၼ်းၼႆႉ ၺႃးယၢင်ႇၼႆတႃႇသေႇ ၶီႇမႃႉ မႃးဢမ်ႇတၼ်းလႆႈပၼ်ၼႆၵမ်း ၺႃး ၼွင်ႉၵေႃႉယိင်း ၼွင်ႉၵူၼ်းယိင်းၼႆႉ ၸွၵ်းၶီႈတူႈသႂ်ႇႁူဝ် တၢႆတူၵ်းမႃး တႆႈလူပိူၼ်ႈလႃႈ ၵူၼ်းၸၢႆးလူင် ၵူၼ်းၸၢႆးလၢၼ်ႉ တႄႉမႄႈယိင်းဝႃႈ ဢူၺ်း ၼႆႉလူး တိူၵ်ႈၶဝ်ဝႃႈ မီးတၼ်း မီးတိူၵ်ႈၶွင် ၵိင်ႇလဵဝ် ပုၸ်ႉၸႃႇယၼ်ႇၼႆႉ မူႇယင်းၵႃႈႁိုဝ် သႂ်ႇဝႆႉၵၼ် လုၼ်းၵေႃႈလုၼ်းႁၢႆ ပိူင်ၶိူင်ႈ ပိူင်သွင်ႇ သႂ်ႇၶိူင်ႈလၢင်းယင်း ပေႃးၽႂ်သႂ်ႇၵေႃႈ ၶိူင်ႈလၢင်းၵေႃႈ သွင်ႇၵေႃႈ လူဝ်ႇသႂ်ႇၼႆႉဝႆႉၵေႃႈႁၢႆ မၼ်းလႆႈသႂ်ႇၶိူင်ႈလၢင်း ဢူၺ်း တၢႆယဝ်ႉလူးၼႃႇ။ ၵႂႃႇတင်ႈတႄႇမီးတဝ်ႈသွင်ၶမ်း ထုၵ်ႇတီႈဢီႇၵူၵ်းၶမ်း ဝိၼ်ၽႅပ်ႇၽႅပ်ႇၽႅပ်ႇ ဝႃႈၽႂ်ဢဝ်တၢႆလႆႈ တေလႆႈတဝ်ႈသွင်ၶမ်း ပၢတ်ႇလိူတ်ႈၼၼ်ႉၼႃႇ။ ဝိၼ်ၽႅပ်ႇၽႅပ်ႇပုၼ်ႉၼႆႉ ႁႃဝႃႈဝိၼ်ၽႅပ်ႇၽႅပ်ႇ ဢူဝ်ႈ မၼ်းတူၵ်းဢႃႈ မၼ်းတူၵ်းဢႃႈ။ ဢူဝ်ႇၶေႇ ၼႆႉလူး ၶူမ်းတၢပ်ႇတူဝ်ႁိပ်ႇဢႃႈ။ ႁိပ်ႇပူႇ တၼ်းလႆႈတွၵ်ႇႁူဝ်ၶႆႇၵမ်း။ ၶႃႈပိၼ်ႇပႆ ၶႃႈပိၼ်ႇဢဝ် ၼွင်ႉဢိူၺ်း ၶႃႈပိၼ်ႇဢဝ် ၶႃႈၶႅၼ်ႇဢဝ်ဢိူဝ်ႈ။ ၼွင်ႉၵူၼ်းယိင်းၵေႃႉၼႆႉ ယင်းမီး ၵႂၢင်ႈလႄႈတၢႆၼေႃႈ။ ပႆၼမ်ႉၶႅင်ၵႂႃႇၵွၼ်ႇ ၸိုင်ၸိူဝ်း။ မႃးလႄႈ မႃးၼႂ်းၼႆႉလႄႈ ပေႃးၶႅၼ်ႇၵေႃႈ ၼႃႈတၢင်းလဝ်လႃႈ။ ၼၼ်ႉၼႆႉၵေႃႈ ၵူၼ်းၼႆႉ ၽိတ်းမႅင်းမီႈဝႃႈ ဝႃႈလႄႈ။ ၵမ်းယိင်းၺႃးတူၼ် ႁွင်ႉႁိင်ႇပၢင်းပၢင်းၼႃႇ ႁိင်ႇမႃး ၼၼ်ႉ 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 မႃးပုၼ်ႉၼႆႉ မႃးပွႆႇၼႂ်းသႂ်ႇၼႆႉ မႂ်း ဢဝ် ပီႈ ဢူဝ်ႈ။ ဢဝ် မီးၼၼ်ႉထႅင်ႈတူဝ်ၼႆႉ။ ႁၢႆး ႁၢႆး မႂ်ႇသုင်ၶႃႈ။ ယွႆႉ လၢပ်ႇယႂ်ႇ သၢႆၼမ်ႉၶႅင်ၶႅၼ်ႇလိူဝ်။ ႁႂ်ႈၵေႃႉၶဝ်ႁႃမႃးလဵၼ်ႈတူၺ်း၊ ႁႂ်ႈၵေႃႉၶဝ်လႆႈတိတ်းၸႂ်။ မီးထပ်ႉယူႇ တီႈလႂ်ထပ်ႉ ထပ်ႉယူႇ။ လုၺ်း ၸႂ်လႃႈ ၽိၼ်ၶႃႈၼမ်လူးၵူဝ်။ ႁူၺ်း သုမ်းပဵၼ်သွင်ဢၼ်ဝႃႈ။ ႁူၺ်း ဢမ်ႇလႆႈၶွင်လီၵႃႈ။ သုမ်းၵၢၵ်ႇသေႃးလႃႇၽိၼ်ပဵၼ်သွင်ဢၼ် ပေႃးဢမ်ႇလႆႈၶွင်လီၵႃႈ။ တေႁိုဝ် ဢမ်ႇၸၢင်ႈႁိုဝ်ၵေႃႈ လၢတ်ႈလၢႆလၢႆ။ လူင်းလီလီၶႃႈၼႃႈ ၵမ်းဢဝ်ဢသၢၵ်ႈမႃးပႅတ်ႈဝႆႉတီႈၼႆႈ။ ဢူဝ်ႇၶေႇ လၵ်းသိင်ႇၽိတ်း ပႄႇဝႃႈ ဢမ်ႇလူင်းၵႂႃႇလႆႈထႅင်ႈဢႃႈ။ ဢူဝ်းႁူဝ်း မႃးၶူပ်းႁႅင်းလူး။ ၵူၼ်းငၢၼ်းၶုတ်းသႅင်ဢႃႈၼႄႇ၊ ၵူၼ်းၵႂႃႇၶုတ်းသႅင်ဢႃႈ။ တၢင်းၼႆႉ မီးတၢင်းၵႂႃႇၵဵပ်းၶွင်သေၼႃႇ။ ပိဝ်ၵေႃႈ တေဝႅၼ်မႃးၼႆႉ တေဢမ်ႇလႆႈၵၼ် ၶိုၼ်ႈၶူဝ်လႆမႃးမႂ်ႇ။ ဢႃႈ မီးၵူၼ်းမႃးပႂ်ႉၶုမ်ႁႂ်ႈ တူဝ်ပိူၼ်ႈႁဵတ်းၵၢၼ်ယူႇ။ လိုဝ်ႈႁိုဝ်လႆႈဢဝ်ပီႈ ၶႃႈမႃးၸွႆႈဢႃႈ။ ယႃႇႁႂ်ႈၶုတ်းပၼ်ၶဝ်လႆႈၶႃႈ၊ ၶဝ်ၵႂႃႇႁဵတ်းလီၼၼ်ႉ။ ၶိူင်ႈလၢင်းတႃမင်းၵွၼ်းသၢႆၾႃႉ เพิ่มพลังโจมตีสายฟ้า บวก 1။ ႁၼ်တၢင်းတေႃႇဢဝ်လႃႇႁမ်ႉ။ ၸုတ်ႇၵၢၼ်ၼႃႈႁမ်ႉၸႂ်ယူႇဢႃႈ။ ၵၢၼ်သႂ်ႇၵိူတ်ႇၵၢၵ်ႇသေႃးလႃႇၽိၼ်ပဵၼ်သွင်ဢၼ်။ မီးတၢင်းၵႂႃႇၵေႃႈ ႁူၼ်လင်။ ပိဝ် ပိဝ်။ ၵွၼ်ႇလႆႈပႅပ်ႇဝႃႈ ႁဝ်းလႆႈသိူဝ်ႈၵေႃႇမႃး သိူဝ်ႈၵေႃႇ ဢသဝိၼ်းလဵၵ်းထၢတ်ႈ။ တၢင်းၵႂႃႇၵေႃႈ ၼမ်ၼႃႇၼေႃႈ။ ပတ်းပၼ်မႃသွင်တူဝ် ၶွၼ်ႉထူဝ်း။ ၵဵပ်းမူတ်းမူတ်း ၵဵပ်းမူတ်းမူတ်း မႃးလႄႈ မိူဝ်းမႃးၵေႃႈ ဢဝ် တၢႆႁႃႉပီႈ ၺၢပ်ႈၼွႆႉ လိူဝ်ဢသၢၵ်ႈပၼ်ၵႂႃႇ။ ဢူဝ်ႈ မၼ်းၼၢၼ်းၶႃႈ လိူဝ်တဝ်ႈလဵဝ် လႆႈမူတ်းယဝ်ႉဝႃႈ။ တဝ်ႈလိူတ်ႈတႄႉ တိုၵ်ႉၼမ်ဢႃႈ။ ႁူဝ်တၢင်းတၼ်ထႅင်ႈဢႃႈ။ တၢင်းတၼ်ယၢင်ႇလဵဝ်ဝႃႈ။ ၵမ်းၼႃႇ မႃးႁႃတၢင်းၵမ်း မီးတၢင်းလႃႇႁႃႉ။ တင်းလႃႇ ၵႂႃႇမႃးမိူဝ်ႈလႂ် တင်းၼႆႉၼႃႇ။ ဢဝ် ၼႂ်းလူႁွင်ႈပွတ်းၸူး မႃးဢိူၺ်း။ ဢူဝ်းႁူဝ်း ပေႃးႁႃႁႅင်းလႄႈ လႄႈၵေႃႈ သူႈသူႈ ဢူဝ်ႇၶေႇ လႄႈၵေႃႈ ၸတ်းပၼ်ၼႃႇ တပွင်ၽၢတ်ႇယၵ်ႉ ၶွၼ်ႉသၵ်ႉၼႃႇ ယၢင်ႇၼၼ် ထုပ်ႉမႃးၵႃႈၼႆႉ။ ဢူဝ်ႇၶေႇ မူတ်းထုရႃႇ မူတ်းၼႃႈတီႈယဝ်ႉ ၸၢတ်ႈထမ်ႈၼႆႉဝႃႈ ဢွၵ်ႇ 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 ပၢပ်ႇ။ ၽူမ်မွင်း ဢပလၵ်ႉယၢင်ႇၵေႃႈမူတ်း ၼၢႆးၶီႇမႃႉၼႃႇ ပွႆႇၵႂႃႇ ပွႆႇၶီႇၵႂႃႇႁႃႉ လူၵ်ႈၵၢင်ၼႆႉ မၼ်းၵႆႉၵႂႃႇမႃးတင်းၼၼ်ႉ။ တီႈၼႆႈၶႃႈလႄႈ ဢၼ်ၶႃႈလူဝ်ႇမႃးမၢင်ႇ ဢၢႆႈဢၼ်ပဵၼ်ထႅင်ႈတူဝ်ၼၼ်ႉ ယူႇတီႈၼႆႈဢႃႈ။ ၵွႆးၶႃႈ မႂ်ႇႁၼ်ၼၼ်ႉ လႅင်လႅင် တႅမ်ႈဝႆႉ ၼႂ်းၽႅၼ်ႇတီႈၼၼ်ႉ လူဝ်ႇယိုဝ်းၵၼ်ၼႃႇ။ ယွင်ႇၵႆမႃး ယွင်ႇၵႆမႃးမႂ်ႇဢႃႈ။ မႃးဢဝ်ၶႅၼ်ၼွင်ႉ မႄႈလိသႅၼ်ႇ ၵႂႃႇပၼ်ၵွၼ်ႇ။ ၼႆႉၵေႃႈပဵၼ်မိူင်းၽိတ်းထႅင်ႈဢႃႈ ၼွင်ၼမ်ႉၽိတ်းထႅင်ႈဢႃႈ။ ၼွၵ်ႇမႆႉၽိတ်း ၶဝ်ၸိူဝ်းၼႆႉ ၼၢႆးယၢင်ႇဢဝ်လႃႈ ဝၢၼ်ႈမၢင်သွင်ၵမ်းၼေႃႈ ယၢင်ႇၵမ်းလဵဝ်ၵေႃႈ တၢႆဢႃႈၼႆႉ။ ၼင်ႈဢဝ်ၼမ်ႉတဝ်ႈမႃးၼႃးၵွၼ်ႇ ၼမ်ႉတဝ်ႈမႃးၼႃးၶႃႈမူတ်း။ မႃးႁိုဝ်ၶႃႈပီႈ။ သၢႆၼမ်ႉႁွမ်သီၼႃႇ။ ဢူဝ်ႇၶေႇ မီးႁႃႉ မႃးၵဵပ်းၶွင် မႃးၵဵပ်းၶွင်ၵွႆး။ တၢင်းၼႆႉၵေႃႈ မီးၶွင်လႃႇ။ ဢူဝ်ႈ မၼ်းၸပ်းၸွမ်းတိၼ်ၶႃႈလူးၼႆႉ ၶႃႈဝႃႈလႄႈ။ ယႃႇၵေႃႈ တိုၵ်ႉၶိုၼ်ႈ မၼ်းၸပ်းၸွမ်းၶူဝ်းလူး။ ဢူဝ်ႇၶေႇ ဢဝ်ၼမ်ႉယႃႈ ယႃၽိတ်းမႃးသႂ်ႇလီၵႂႃႇ ပဵၼ်ၽိတ်းလႆႈၼႃႇလႄႈ။ ၼမ်ႉယႃႈ ယႃၽိတ်း ဢဝ်ဢၼ်လႂ်ဢွၵ်ႇလီဝႃႈ၊ ဢဝ်ၼႆႉဢွၵ်ႇလီၵႂႃႇ။ ယင်းမီးၶူဝ်းလၢႆးၶိုၼ်ႈၼႆလႃႇဝႃႈ။ လူင်းၵႂႃႇတူၺ်းလူး မၼ်းပဵၼ်ၸိူင်ႉႁိုဝ်။ မႃးၵႆလမ်းၵႆလိူဝ်။ ႁိၼ်ရႄႈ လႄႇဝႄႇလ် 4။ ၵဵပ်းၶွင်ၸိူဝ်းၼႆႉၵွၼ်ႇၼႃႇတေႃႈ။ မႃးႁၼ်ၵေႃႈ တႅပ်းဢီႈ။ တႃမွတ်ႇလၢႆၵေႃႈ တၢႆသႃႇ။ သမ်ႉၵႆႉၶိုၼ်ႈၶူဝ်းလၢႆးၵၼ်ၼႃႇ ႁႂ်ႈမႃးၵဵပ်းၶွင်မၼ်း ၼႂ်းၼႆႉ မၼ်းတေမႃးလႆႈၼႃႇ။ ဢူၺ်း မီးတင်းၶဵတ်ႇတင်းႁၢင်ႈ။ ဢူဝ်ႇၶေႇ လဵၼ်ႈၵွႆးသုတ်းလႄႈ မႃးႁႂ်ႈလဵၼ်ႈၼႃႇသူ။ ဢူဝ်ႈ ၶိုၼ်ႈဝႆးလိူဝ်။ ၸပ်းၽိတ်းဢဝ်ၵမ်းၼႆႉ။ မႃးယၢပ်ႇၵူၼ်းလိၵ်ႉလိၵ်ႉ ၸၢင်ႈၼၢဝ်ၼႃႇ။ ဢူဝ်ႇၶေႇ မီးၶွင်ႁႃႉယဝ်ႉ။ ၶေး ဢေႃႈ ပႆႇၶေး ပႆႇၶေး။ ဝၢႆး ၵိၼ်ႁၢင်ႈပိူၼ်ႈႁူႉၼႆႉ ႁႂ်ႈၵိၼ်တႄႉ မႃးႁူႉတဵင်ႈဢႃႈ။ ၶေးတႄႉၶႃႈ ၼၼ်ႉလႄႈ သွင်တၢင်းသိုဝ်ႈလႃႈ။ 2000။ 2565 ၼီႈ။ ၼၢင်းႁႅင်းၶႃႈပီႈ တၢႆသႃႇ။ ပေႃးဢမ်ႇယိၼ်းသဵင်ပိၼ်ႇၶႃႈ ပႆမႃးဢီႈလွင်ႈၼႃႇ။ ၵႅၼ်ႇယၢင်ႇလဵဝ်ဝႆႉလူင် ႁူတႃဢမ်ႇပေႃးလီလူင်။ ၵႅၼ်ႇမဵဝ်းလဵဝ် ဢူဝ်ႈႁူဝ်း 55 ၼႃးထီးယဝ်ႉၶႃႈ။ လိူဝ်ထႅင်ႈ 5 ၼႃးထီးယဝ်ႉ ၶႃႈပေႃးလူဝ်ႇတတ်းၶလိပ်ႉၶႃႈၼႃႇ။ ၵမ်းၶိုၼ်းၼႃႇ တတ်းၼႂ်းၶူဝ်းလႆႈၵႃႈ ၵဵပ်းၶွင်တင်းၶေးတင်းတႆးၼႆႉၵွၼ်ႇ။ ဢၢဝ်း ၶႂၢမ်းမႆႈတူၼ်ႈ ၵွတ်ႇၶၢမ်ႈလႆႈလႄႈၶႃႈ ၸၢတ်ႈပၼ်ႁႅဝ်ႉဢိူဝ်ႈ။ ဢူဝ်ႈႁူဝ်ႈ ၼႆႉၼၼ်ႉၼႃႇ ၼႆႉၼၼ်ႉ လူဝ်ႇဢဝ်ၼႆႉႁၢင်ႈဢဝ်ၼႃႇ။ ဢိူဝ်ႈ ၼေႃႈ။ ဢူဝ်ႈ ပွႆႇဝႆႉၼႆ မႃးၸမ်ၸမ် တုမ်ႇ ဢဝ်ဝဵတ်ႉတိူမ်းလိူတ်ႈၼႆႉ သၢၵ်ႈဝၢၼ်လႄႈၼႃႇ။ ဢဝ်ၶႂ်ႈမၢင် ဢဝ်ၶႂ်ႈဢဝ်လၢပ်ႇမႃး ဢဝ်ၵေႃႈလၢပ်ႇမႃး ဢဝ်ၵေႃႈလႆႈ။ ပေႃးၵွတ်ႇမၼ်းလႆႈၶူပ်းႁဝ်းၼၼ်ႉ ယႃႇပၼ်ၵွတ်ႇ မၼ်းပဵၼ်ငၢၼ်းၶေႃးႁဝ်းဢႃႈ လိူတ်ႈႁဝ်းယွမ်းၼမ်။ ဢူဝ်ႇၶေႇ တၢင်းတႂ်ႈမီးလၢပ်ႇယူႇၼၼ်ႉၼႃႇ လၢပ်ႇလႅဝ်းၵၼ်မႃးဢဝ် ဢဝ်ၵေႃႈမီးၵူၼ်းပႆၵၼ်။ ၼၼ်ႉ ဢူဝ်ႈႁူဝ်ႈ ပၼ်ၶူပ်းဢဝ်ၵမ်း။ ဢဝ်ၾႆးၵႂႃႇၵိၼ်ၼႃႇ။ ဢူဝ်ႈႁူဝ်ႈ ၾႆးၶဝ်ႈဢေႇၼေႃႈ။ ၸႅပ်းတႄႉၼႃႇ တီႈၼႆႈ။ ဢေႃႈ လႆႈႁၢင်ႈလီဢေႃႈၼႃႇ ၽႂ်ဢမ်ႇၶႂ်ႈမႃးမၢင်ၵေႃႈ ဢမ်ႇမႃးမၢင်ၵေႃႈလႄႈ ၸုမ်းၶဝ်ယၢမ်းၼႆႉ ပႆႇၸပ်းၽိတ်းထႅင်ႈႁႄႉ။ တၢင်းၼႃႈမီးၶွင်ဢီႈသင်ၼၼ်ႉ ၶၢဝ်ၶၢဝ်ၼၼ်ႉ။ ယႃႈထွၼ်ၽိတ်း ယႃႈထွၼ်ၽိတ်းဢႃႈ။ ဢူဝ်ႇၶေႇ ၶႃႈလုၺ်းတၢႆမူတ်းယဝ်ႉ ၸွမ်းၼႆႉ လိူဝ်ၶိုၼ်ႈဢၼ်ၼိုင်ႈယဝ်ႉဢႃႈ လိူဝ်ႁွႆဢွၼ်ႇႁွႆဢီးၼႃႇ ၶႃႈယဝ်ႉဢႃႈ ဝႆႉဢသၢၵ်ႈၶဝ်ၽွင်ႈ။ ဢူၺ်း ၶိုၼ်ႈလီ ဝေးလႃးတေမူတ်းယဝ်ႉၶႃႈၼႆႉ ၼွင်ႉသၢဝ် ယႃႇလီလႃး။ ဢူဝ်ႇၶေႇၶႃႈ ယွၼ်းတတ်းၶလိပ်ႉဝႆႉတီႈၼႆႈၵွၼ်ႇၼႃႇ မၼ်းၵႆႉမႃးလုၺ်းတေႃႇၵၼ်ၶလိပ်ႉၼႃႈၶႃႈ ၵမ်း လၢင်ႉသပ်းယႃႇၼႃႈၵမ်း ဝူၺ်းလိူဝ် ၶႃႈ ဢူဝ်ႇၶေႇ မူတ်းသႂ်ၶိုၼ်ႈမႃးဢိတ်း ဢူဝ်ႇၶေႇ မႂ်ႇသုင်။